ၵ တိုတ်းသွင် ၵူ၊ ၵ တိုတ်းသွင် ယၵ်း ၵူႇ၊ ၵ တိုတ်းသွင် ယၵ်းၸမ်ႈ ၵူႈ၊ ၵ တိုတ်းသွင် ၸမ်ႈၼႃႈ ၵူး၊ ၵ တိုတ်းသွင် ၸမ်ႈတႂ်ႈ ၵူႉ၊ ၵ တိုတ်းသွင် ယၵ်းၶိုၼ်ႈ ၵူႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ ၵေႃႈတေမႃးသွၼ်ၵၼ်ႇသၢမ်ၼႆႉၶႃႈၼေႃႈ၊ ၵေႃႈတေပဵၼ်တိုတ်းသွင်ၼႆႉၶႃႈၼေႃႈ၊ ၵၼ်ႇသၢမ်ၼႆႉၶႃႈ ပဵၼ်တိုတ်းသွင်ၼႆႉၶႃႈၼေႃႈ။ ဢေႃႈၶႃႈ တီႈဢၼ်မီးသွင်ၶိတ်ႇလူင်းမႃး ယဝ်ႉၵေႃႈတေမီးငေႃးဢိတ်းၼိုင်ႈၼႆႉၼႆႉ ပိူၼ်ႈႁွင်ႉဝႃႈ တိုတ်းသွင်ၼႆႉၶႃႈၼေႃႈ။ ဢၼ်တီႈပဵၼ်လမ်လမ် တီႈၶိတ်ႇတၢင်းၼိူဝ်ၼႆႉၵေႃႈ တွၼ်ႈတႃႇဝႆႉသႂ်ႇတူဝ်မႄႈမၼ်းၼႆႉၶႃႈၼေႃႈ၊ ၼႆႉႁွင်ႉတိုတ်းသွင်ၼႆႉၶႃႈ ပဵၼ်ၵၼ်ႇသၢမ်ၼႆႉၶႃႈၼေႃႈ။ ဢေႃႈၶႃႈ မႃးဢၢၼ်ႇၸွမ်းၵၼ် မႃးလဵပ်ႈႁဵၼ်းၸွမ်းၵၼ်ၶႃႈ။ ၵ တိုတ်းသွင် ၵူ၊ ၵ တိုတ်းသွင် ယၵ်း ၵူႇ၊ ၵ တိုတ်းသွင် ယၵ်းၸမ်ႈ ၵူႈ၊ ၵ တိုတ်းသွင် ၸမ်ႈၼႃႈ ၵူး၊ ၵ တိုတ်းသွင် ၸမ်ႈတႂ်ႈ ၵူႉ၊ ၵ တိုတ်းသွင် ယၵ်းၶိုၼ်ႈ ၵူႈ။ ၵူ ၵူႇ ၵူႈ ၵူး ၵူႉ ၵူႈ။ ၶ တိုတ်းသွင် ၶူ၊ ၶ တိုတ်းသွင် ယၵ်း ၶူႇ၊ ၶ တိုတ်းသွင် ယၵ်းၸမ်ႈ ၶူႈ၊ ၶ တိုတ်းသွင် ၸမ်ႈၼႃႈ ၶူး၊ ၶ တိုတ်းသွင် ၸမ်ႈတႂ်ႈ ၶူႉ၊ ၶ တိုတ်းသွင် ယၵ်းၶိုၼ်ႈ ၶူႈ။ ၶူ ၶူႇ ၶူႈ ၶူး ၶူႉ ၶူႈ။ င တိုတ်းသွင် ငူ၊ င တိုတ်းသွင် ယၵ်း ငူႇ၊ င တိုတ်းသွင် ယၵ်းၸမ်ႈ ငူႈ၊ င တိုတ်းသွင် ၸမ်ႈၼႃႈ ငူး၊ င တိုတ်းသွင် ၸမ်ႈတႂ်ႈ ငူႉ၊ င တိုတ်းသွင် ယၵ်းၶိုၼ်ႈ ငူႈ။ ငူ ငူႇ ငူႈ ငူး ငူႉ ငူႈ။ ၸ တိုတ်းသွင် ၸူ၊ ၸ တိုတ်းသွင် ယၵ်း ၸူႇ၊ ၸ တိုတ်းသွင် ယၵ်းၸမ်ႈ ၸူႈ၊ ၸ တိုတ်းသွင် ၸမ်ႈၼႃႈ ၸူး၊ ၸ တိုတ်းသွင် ၸမ်ႈတႂ်ႈ ၸူႉ၊ ၸ တိုတ်းသွင် ယၵ်းၶိုၼ်ႈ ၸူႈ။ ၸူ ၸူႇ ၸူႈ ၸူး ၸူႉ ၸူႈ။ သ တိုတ်းသွင် သူ၊ သ တိုတ်းသွင် ယၵ်း သူႇ၊ သ တိုတ်းသွင် ယၵ်းၸမ်ႈ သူႈ၊ သ တိုတ်းသွင် ၸမ်ႈၼႃႈ သူး၊ သ တိုတ်းသွင် ၸမ်ႈတႂ်ႈ သူႉ၊ သ တိုတ်းသွင် ယၵ်းၶိုၼ်ႈ သူႈ။ သူ သူႇ သူႈ သူး သူႉ သူႈ။ ၺ တိုတ်းသွင် ၺူ၊ ၺ တိုတ်းသွင် ယၵ်း ၺူႇ၊ ၺ တိုတ်းသွင် ယၵ်းၸမ်ႈ ၺူႈ၊ ၺ တိုတ်းသွင် ၸမ်ႈၼႃႈ ၺူး၊ ၺ တိုတ်းသွင် ၸမ်ႈတႂ်ႈ ၺူႉ၊ ၺ တိုတ်းသွင် ယၵ်းၶိုၼ်ႈ ၺူႈ။ ၺူ ၺူႇ ၺူႈ ၺူး ၺူႉ ၺူႈ။ တ တိုတ်းသွင် တူ၊ တ တိုတ်းသွင် ယၵ်း တူႇ၊ တ တိုတ်းသွင် ယၵ်းၸမ်ႈ တူႈ၊ တ တိုတ်းသွင် ၸမ်ႈၼႃႈ တူး၊ တ တိုတ်းသွင် ၸမ်ႈတႂ်ႈ တူႉ၊ တ တိုတ်းသွင် ယၵ်းၶိုၼ်ႈ တူႈ။ တူ တူႇ တူႈ တူး တူႉ တူႈ။ ထ တိုတ်းသွင် ထူ၊ ထ တိုတ်းသွင် ယၵ်း ထူႇ၊ ထ တိုတ်းသွင် ယၵ်းၸမ်ႈ ထူႈ၊ ထ တိုတ်းသွင် ၸမ်ႈၼႃႈ ထူး၊ ထ တိုတ်းသွင် ၸမ်ႈတႂ်ႈ ထူႉ၊ ထ တိုတ်းသွင် ယၵ်းၶိုၼ်ႈ ထူႈ။ ထူ ထူႇ ထူႈ ထူး ထူႉ ထူႈ။ ၼ တိုတ်းသွင် ၼူ၊ ၼ တိုတ်းသွင် ယၵ်း ၼူႇ၊ ၼ တိုတ်းသွင် ယၵ်းၸမ်ႈ ၼူႈ၊ ၼ တိုတ်းသွင် ၸမ်ႈၼႃႈ ၼူး၊ ၼ တိုတ်းသွင် ၸမ်ႈတႂ်ႈ ၼူႉ၊ ၼ တိုတ်းသွင် ယၵ်းၶိုၼ်ႈ ၼူႈ။ ၼူ ၼူႇ ၼူႈ ၼူး ၼူႉ ၼူႈ။ ပ တိုတ်းသွင် ပူ၊ ပ တိုတ်းသွင် ယၵ်း ပူႇ၊ ပ တိုတ်းသွင် ယၵ်းၸမ်ႈ ပူႈ၊ ပ တိုတ်းသွင် ၸမ်ႈၼႃႈ ပူး၊ ပ တိုတ်းသွင် ၸမ်ႈတႂ်ႈ ပူႉ၊ ပ တိုတ်းသွင် ယၵ်းၶိုၼ်ႈ ပူႈ။ ပူ ပူႇ ပူႈ ပူး ပူႉ ပူႈ။ ၽ တိုတ်းသွင် ၽူ၊ ၽ တိုတ်းသွင် ယၵ်း ၽူႇ၊ ၽ တိုတ်းသွင် ယၵ်းၸမ်ႈ ၽူႈ၊ ၽ တိုတ်းသွင် ၸမ်ႈၼႃႈ ၽူး၊ ၽ တိုတ်းသွင် ၸမ်ႈတႂ်ႈ ၽူႉ၊ ၽ တိုတ်းသွင် ယၵ်းၶိုၼ်ႈ ၽူႈ။ ၽူ ၽူႇ ၽူႈ ၽူး ၽူႉ ၽူႈ။ ၾ တိုတ်းသွင် ၾူ၊ ၾ တိုတ်းသွင် ယၵ်း ၾူႇ၊ ၾ တိုတ်းသွင် ယၵ်းၸမ်ႈ ၾူႈ၊ ၾ တိုတ်းသွင် ၸမ်ႈၼႃႈ ၾူး၊ ၾ တိုတ်းသွင် ၸမ်ႈတႂ်ႈ ၾူႉ၊ ၾ တိုတ်းသွင် ယၵ်းၶိုၼ်ႈ ၾူႈ။ ၾူ ၾူႇ ၾူႈ ၾူး ၾူႉ ၾူႈ။ မ တိုတ်းသွင် မူ၊ မ တိုတ်းသွင် ယၵ်း မူႇ၊ မ တိုတ်းသွင် ယၵ်းၸမ်ႈ မူႈ၊ မ တိုတ်းသွင် ၸမ်ႈၼႃႈ မူး၊ မ တိုတ်းသွင် ၸမ်ႈတႂ်ႈ မူႉ၊ မ တိုတ်းသွင် ယၵ်းၶိုၼ်ႈ မူႈ။ မူ မူႇ မူႈ မူး မူႉ မူႈ။ ယ တိုတ်းသွင် ယူ၊ ယ တိုတ်းသွင် ယၵ်း ယူႇ၊ ယ တိုတ်းသွင် ယၵ်းၸမ်ႈ ယူႈ၊ ယ တိုတ်းသွင် ၸမ်ႈၼႃႈ ယူး၊ ယ တိုတ်းသွင် ၸမ်ႈတႂ်ႈ ယူႉ၊ ယ တိုတ်းသွင် ယၵ်းၶိုၼ်ႈ ယူႈ။ ယူ ယူႇ ယူႈ ယူး ယူႉ ယူႈ။ တူဝ် ရ ၼႆႉ ႁဝ်းၶႃႈ တေဢမ်ႇဢၢၼ်ႇယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းတေၶၢမ်ႈမႃးတီႈ တေပဵၼ်တူဝ်လႃႉၼႆႉၶႃႈၼေႃႈ။ လႃႉ တိုတ်းသွင် လူ၊ လႃႉ တိုတ်းသွင် ယၵ်း လူႇ၊ လႃႉ တိုတ်းသွင် ယၵ်းၸမ်ႈ လူႈ၊ လႃႉ တိုတ်းသွင် ၸမ်ႈၼႃႈ လူး၊ လႃႉ တိုတ်းသွင် ၸမ်ႈတႂ်ႈ လူႉ၊ လႃႉ တိုတ်းသွင် ယၵ်းၶိုၼ်ႈ လူႊ။ လူ လူႇ လူႈ လူး လူႉ လူႊ။ ဝႃႉ တိုတ်းသွင် ဝူ၊ ဝႃႉ တိုတ်းသွင် ယၵ်း ဝူႇ၊ ဝႃႉ တိုတ်းသွင် ယၵ်းၸမ်ႈ ဝူႈ၊ ဝႃႉ တိုတ်းသွင် ၸမ်ႈၼႃႈ ဝူး၊ ဝႃႉ တိုတ်းသွင် ၸမ်ႈတႂ်ႈ ဝူႉ၊ ဝႃႉ တိုတ်းသွင် ယၵ်းၶိုၼ်ႈ ဝူႊ။ ဝူ ဝူႇ ဝူႈ ဝူး ဝူႉ ဝူႊ။ ႁႃႉ တိုတ်းသွင် ႁူ၊ ႁႃႉ တိုတ်းသွင် ယၵ်း ႁူႇ၊ ႁႃႉ တိုတ်းသွင် ယၵ်းၸမ်ႈ ႁူႈ၊ ႁႃႉ တိုတ်းသွင် ၸမ်ႈၼႃႈ ႁူး၊ ႁႃႉ တိုတ်းသွင် ၸမ်ႈတႂ်ႈ ႁူႉ၊ ႁႃႉ တိုတ်းသွင် ယၵ်းၶိုၼ်ႈ ႁူႊ။ ႁူ ႁူႇ ႁူႈ ႁူး ႁူႉ ႁူႊ။ ဢႃႉ တိုတ်းသွင် ဢူ၊ ဢႃႉ တိုတ်းသွင် ယၵ်း ဢူႇ၊ ဢႃႉ တိုတ်းသွင် ယၵ်းၸမ်ႈ ဢူႈ၊ ဢႃႉ တိုတ်းသွင် ၸမ်ႈၼႃႈ ဢူး၊ ဢႃႉ တိုတ်းသွင် ၸမ်ႈတႂ်ႈ ဢူႉ၊ ဢႃႉ တိုတ်းသွင် ယၵ်းၶိုၼ်ႈ ဢူႊ။ ဢူ ဢူႇ ဢူႈ ဢူး ဢူႉ ဢူႊ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် လၢႆးဢၢၼ်ႇ တိုတ်းသွင်ၼႆႉၶႃႈၼေႃႈ။